ၶဝ်လီသူၼ်ၸႂ်ယူႇ တေမီးသီႇႁူဝ်ၶေႃႈၶႃႈ။ ဢၼ်ၼႆႉၵေႃႈ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢၼ်ၶႃႈလႆႈႁၢင်ႈႁႅၼ်းမႃးၼႆႉ တေမီးမိူၼ်ၸိူင်ႉၼင်ႇ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တေထွႆပၼ်ၶိုၼ်း ၼႂ်းၸႄႈဝဵင်းမိူင်းၵုတ်ႈ လႄႈ ၸႄႈဝဵင်းမိူင်းမိတ်ႈ ဝႃႈၼင်ႇၼႆ။ ယဝ်ႉၵေႃႈ တေမီးတင်းၶၢဝ်ႇ တပ်ႉသိုၵ်းမၢၼ်ႈ ဢဝ်ၶေႃႈဢၢင်ႈဝႃႈ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄးၶႃႈၼႃႇ မီးလွင်ႈၵပ်းသိုပ်ႇတိတ်းတေႃႇၵၼ်တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႆလႄႈ ၸင်ႇလႆႈတီႉၺွပ်းၵႂႃႇ ၶူဝ်ၶၢမ်ႈမႄႈၼမ်ႉဢေႇယႃႇဝတီႇ ၼႂ်းၵႄႈၵၢင် တိူင်းဝဵင်းလိူဝ်ႇ လႄႈ တိူင်းၸႄႈၵႅင်းၼၼ်ႉၼႆ ထုၵ်ႇတၢင်းၸုမ်းဢမ်ႇႁူႉၽၢႆႇ ဢဝ်မၢၵ်ႇသျွတ်ႉၵွႆ။ တပ်ႉသိုၵ်း ARSA ၶႃႈၼႃႇ လၢတ်ႈၼႄဝႃႈ တေတိုၵ်းသိမ်းဢဝ်ၶိုၼ်းမိူင်းရၶႅင်ႇ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းလွႆ TNLA တေထွႆပၼ် ၸႄႈဝဵင်းမိူင်းၵုတ်ႈ လႄႈ ၸႄႈဝဵင်းမိူင်းမိတ်ႈၼၼ်ႉၶႃႈၼေႃႈ။ မိူဝ်ႈဝၼ်းထီႉ 29 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တပ်ႉသိုၵ်းလွႆ TNLA ၶဝ်လႆႈလၢတ်ႈၵႂႃႇဝႃႈ တွၼ်ႈတႃႇတင်းသွင်ၽၢႆႇ တေၵိုတ်းတိုၵ်းၵၼ်လႆႈၼၼ်ႉၼႆ တၢင်းၽၢႆႇတပ်ႉသိုၵ်းလွႆ TNLA တေယုၵ်ႉဢဝ်ဝဵင်းမိူင်းၵုတ်ႈ ၼႂ်းတိူင်းမၼ်းတလေး ဝဵင်းလိူဝ်ႇၶႃႈၼႃႇ။ ယဝ်ႉၵေႃႈ တေယုၵ်ႉဢဝ်ၼႂ်းဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇၼၼ်ႉသေ မွပ်ႈဢၢပ်ႈပၼ် တမ်ႈတီႈသိုၵ်းမၢၼ်ႈၶဝ်ၶိုၼ်းၵႂႃႇ တွၼ်ႈတႃႇတင်းသွင်ၽၢႆႇ တေၵိုတ်းတိုၵ်းၵၼ်လႆႈၼၼ်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉတႄႉၶႃႈ မိူဝ်ႈၼႂ်းဝၼ်းထီႉ 27 ဝၼ်း လႄႈ 28 ဝၼ်း လိူၼ်ထီႉ 10 ပီ 2025 ၼႆႉၼႆ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၸွမ်သိုၵ်းတႃးၸူးၸႃးၶႃႈၼႃႇ ယဝ်ႉၵေႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ဢၼ်ပဵၼ်ၸွမ်သိုၵ်း ၵူဝ်ႇၵူဝ်ႇဢူး ဢွၼ်ႁူဝ်ၼၼ်ႉသေ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵုၼ်မိင်း မိူင်းၶႄႇၼၼ်ႉသေ ယဝ်ႉၵေႃႈ မီးတင်း လူင်ပွင်ၸိုင်ႈမိူင်းၶႄႇၶဝ် ပဵၼ်တူဝ်တႅၼ်း ပဵၼ်ၵၢင်သေ ႁႂ်ႈသွင်ၽၢႆႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉၶႃႈဢေႃႈ။ တပ်ႉသိုၵ်းလွႆ လႄႈ တင်းတပ်ႉသိုၵ်းမၢၼ်ႈၶဝ်ၼႆႉၼႆ ႁူပ်ႉထူပ်းဢုပ်ႇဢူဝ်းၵၼ်မႃး ပဵၼ်ပွၵ်ႈၵမ်းၵဝ်ႇယဝ်ႉၼႆသေတႃႉ ၵူၺ်းၵႃႈဝႃႈ တိုၵ်ႉၵိုတ်းတိုၵ်း တူၵ်းလူင်းလႆႈၸႂ်ၵၼ် လွင်ႈတေၵိုတ်းတိုၵ်းၵၼ်လႆႈ ၼႂ်းဝၼ်းထီႉ 29 ဝၼ်း လိူၼ်ထီႉ 10 ၼႆႉၵူၺ်းၶႃႈ။ ၵူႈပွၵ်ႈၵူႈၽဝ်ႇၵေႃႈၼႆ တင်းတပ်ႉသိုၵ်းလွႆ လႄႈ တပ်ႉသိုၵ်းမၢၼ်ႈၶဝ် ယၢမ်ႈႁူပ်ႉထူပ်းဢုပ်ႇဢူဝ်းၵၼ်မႃး လၢႆပွၵ်ႈလၢႆၵမ်းယူႇၼႆသေတႃႉ ၵူၺ်းၵႃႈဝႃႈ သွင်ၽၢႆႇ ဢမ်ႇတူၵ်းလူင်းလႆႈၸႂ်ၵၼ် ဢမ်ႇၵိုတ်းတိုၵ်းၵၼ်လႆႈၶႃႈ။ ၵွပ်ႈပိူဝ်ႈဝႃႈ သိုၵ်းလွႆၵေႃႈ ဢမ်ႇၶႂ်ႈထွႆ ယဝ်ႉၵေႃႈ သိုၵ်းမၢၼ်ႈၵေႃႈ သမ်ႉၶႂ်ႈလႆႈၶိုၼ်း ယဝ်ႉၵေႃႈ သိုၵ်းလွႆသမ်ႉ ဢမ်ႇၶႂ်ႈပွႆႇပၼ် လႄႈ ဢမ်ႇၶႂ်ႈသိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇၼၼ်ႉၶႃႈၼႃႇ။ သွင်ၽၢႆႇၵေႃႈ လႆႈပဵၼ်ၶေႃႈၶတ်းၵၼ်ဝႆႉလႄႈ ၸင်ႇဝႃႈ ဢမ်ႇတူၵ်းလူင်းလႆႈၸႂ်ၵၼ်ၶႃႈ။ ဝၢႆးသေ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းဢဝ်လႆႈ ဝဵင်းသီႇပေႃႉ ၵျွၵ်ႉမႄး ၼွင်ၶဵဝ် သၢမ်ဝဵင်းၼႆႉယဝ်ႉၼႆတႄႉၼႆ ယၢမ်းတေႃႈလဵဝ်ၵေႃႈ ၶိုၼ်းမႄးဢုပ်ႇဢူဝ်းၵၼ်ထႅင်ႈ တီႈမိူင်းၶႄႇၼၼ်ႉၶႃႈၼႃႇ။ မိူဝ်ႈၽွင်းယၢမ်းဢုပ်ႇဢူဝ်းၵၼ်ၼၼ်ႉၼႆၵေႃႈ တင်းတပ်ႉသိုၵ်းလွႆၶဝ်ၵေႃႈ ယၢမ်းတေႃႈလဵဝ်ၼႆႉ ၶဝ်ၵေႃႈ ႁႅင်းဢူၼ်ႈယဝ်ႉၶႃႈၼေႃႈ။ တွၼ်ႈတႃႇတေၶိုၼ်းမီးႁွမ်ႁႅင်းမႂ်ႇၼၼ်ႉၶႃႈၼႃႇ။ ယဝ်ႉၵေႃႈ လႆႈတူၵ်းလူင်းလႆႈၸႂ်ဝႃႈ တေထွႆပၼ် ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈၵႂႃႇၼႆၶႃႈဢေႃႈ။ ၼႂ်းၶေႃႈတူၵ်းလူင်းလႆႈၸႂ်ၵၼ်ၼၼ်ႉတႄႉၶႃႈၼႃႇ သင်ၸိူဝ်ႉဝႃႈ တပ်ႉသိုၵ်းလွႆ TNLA ထွႆဢွၵ်ႇ ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈယဝ်ႉၼႆ တပ်ႉသိုၵ်းမၢၼ်ႈၶဝ်ၵေႃႈ တေဢမ်ႇလႆႈဢဝ်ႁိူဝ်းမိၼ် ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ဢၼ်တပ်ႉသိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ် ၵုမ်းၵမ်လႆႈယဝ်ႉၼႆၵေႃႈ ဝၼ်းမႃး ၶဝ်တေၶိုၼ်းယွၼ်းဢဝ် မိူၼ်တင်းတပ်ႉသိုၵ်းၵူဝ်းၵၢင်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းသႅၼ်ဝီ ၸဵမ်ၸိူဝ်းၼႆႉၵေႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းယွၼ်းဢဝ် ၶႃႈႁၢပ်ႇၵၢၼ်ၶုၼ်ၶဝ် ၶဝ်ႈၵႂႃႇႁဵတ်းၵၢၼ်ယဝ်ႉၼၼ်ႉၶႃႈၼႃႇၼေႃႈ။ လႄႈ တပ်ႉသိုၵ်းလွႆ TNLA ၶဝ် တေလႆႈထွႆဢွၵ်ႇၵႂႃႇ ဝၼ်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈပိုၼ်ၽၢဝ်ႇၸွမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈ ဢၼ်ဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တေထွႆပၼ် ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇ ၼႂ်းတွၼ်ႈ ဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ဢဝ်ၶေႃႈဢၢင်ႈဝႃႈ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ၵဵဝ်ႇၶွင်ႈ ၵပ်းသိုပ်ႇတိတ်းတေႃႇၵၼ်တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႆလႄႈ ၶဝ်ႈတီႉၺွပ်း။ မိူဝ်ႈဝၼ်းထီႉ 29 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ လႆႈႁပ်ႉႁူႉၶၢဝ်ႇဝႃႈ ဝၢႆးသေ တပ်ႉသိုၵ်းမၢၼ်ႈၶဝ်ၼႆႉ ယိုတ်းသိမ်းၵုမ်းၵမ်လႆႈ ဝဵင်းၵျွၵ်ႉမႄး ၶၢဝ်းတၢင်းလိူၼ်ပၢႆယဝ်ႉၼၼ်ႉၼႆ ၶိုၼ်းမႄးသိုပ်ႇၸွပ်ႇတူၺ်း ၵူႈလွၵ်းၵူႈၽၢႆႇ ၼင်ႇႁိုဝ် ပေႃးတေဢမ်ႇမီး သၢႆသိုၵ်း တပ်ႉသိုၵ်းလွႆ TNLA ၶဝ် ယူႇသဝ်းဝႆႉ ၼႂ်းၸႄႈဝဵင်းၵျွၵ်ႉမႄးၼႆၵေႃႈ တင်းတပ်ႉသိုၵ်းမၢၼ်ႈၶဝ်ၼႆ ႁၢင်ႈႁႅၼ်း ၵူႈလွၵ်းၵူႈလၢႆးသေ ၵူတ်ႇထတ်းၵႂႃႇ ၵူႈၽၢႆႇၵူႈတၢင်းၼႆၶႃႈဢေႃႈ။ တင်ႈတႄႇဢဝ် တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈ ၸႄႈဝဵင်းၵျွၵ်ႉမႄး ဢဝ်ၶၢဝ်းတၢင်းလိူၼ်ပၢႆ တေႃႇပေႃးထိုင် ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ တပ်ႉသိုၵ်းမၢၼ်ႈၶဝ်ၵေႃႈ ၵူတ်ႇထတ်းသေ တီႉၺွပ်းၵႂႃႇ ယဝ်ႉၵေႃႈ ယိုတ်းပိၵ်ႉဢိုတ်းပႃး ႁိူၼ်းႁႃႈလင် လိူဝ်သေၼၼ်ႉၶႃႈ တီႉၺွပ်းၵႂႃႇ ၵူၼ်းသွင်ၵေႃႉယဝ်ႉၶႃႈဢေႃႈ။ မိူဝ်ႈၽွင်းဢၼ် တပ်ႉသိုၵ်းလွႆ TNLA ၶဝ် ၵုမ်းၵမ်ဝႆႉၼၼ်ႉၼႆ လႆႈတႅင်ႇတင်ႈဢဝ် ၵူႇပိဝ်းၶႃႈ လႆႈပဵၼ်ၽူႈၵွၼ်းပွၵ်ႉၼိုင်ႈၼႆသေ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ လႆႈၶဝ်ႈၵူတ်ႇထတ်း ၼႂ်းႁိူၼ်းၵူႇပိဝ်းသေ ယဝ်ႉၵေႃႈ ယိုတ်းသိမ်းႁိူၼ်းပႃးၶႃႈၼႃႇ တီႉၺွပ်းၵႂႃႇ ၵူႇပိဝ်းၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထီႉ 10 ပီ 2025 ၼၼ်ႉၶႃႈဢေႃႈ။ လိူဝ်သေၼၼ်ႉ မိူဝ်ႈၼႂ်းဝၼ်းထီႉ 26 ဝၼ်း လိူၼ်ထီႉ 10 ပီ 2025 ၼၼ်ႉၵေႃႈၼႆ တပ်ႉသိုၵ်းမၢၼ်ႈၶဝ် ၶိုၼ်းၶဝ်ႈၺွပ်းတူဝ် ၽူႈၵွၼ်းပွၵ်ႉႁူၵ်းသေ ဢၼ်ၼႆႉၵေႃႈ တပ်ႉသိုၵ်းမၢၼ်ႈၶဝ် ၺွပ်းတူဝ်ၵႂႃႇမိူၼ်ၵၼ်ယဝ်ႉၶႃႈ။ လိူဝ်သေၺွပ်းၵူၼ်းၵႂႃႇယဝ်ႉ ဢမ်ႇၵႃးၶႃႈၼႃႇ တင်းတပ်ႉသိုၵ်းမၢၼ်ႈၶဝ် လႆႈပိၵ်ႉဢိုတ်းပႃးႁိူၼ်းတႃႇႁႃႈလင်ၶႃႈ။ ၼႂ်းၼၼ်ႉၵေႃႈ တေပဵၼ် ၼႂ်းပွၵ်ႉ 1 သၢမ်လင်၊ ပွၵ်ႉ 3 ၼိုင်ႈလင်၊ ယဝ်ႉၵေႃႈ ပွၵ်ႉ 6 ၼိုင်ႈလင် ၸဵမ်ၸိူဝ်းၼႆႉ ႁူမ်ႈၵၼ်တင်းမူတ်းၵေႃႈ မီးႁႃႈလင်ၼႆ တင်းတပ်ႉသိုၵ်းမၢၼ်ႈၶဝ် လႆႈပိၵ်ႉဢိုတ်း ပိၵ်ႉႁၢမ်ႈၵႂႃႇ ဢမ်ႇပၼ်ၽႂ်ၶဝ်ႈၵႂႃႇၶႃႈၼႃႇ၊ ပိၵ်ႉသိမ်းႁဝ်းဝႃႈၼေႃႈ ယိုတ်းဢဝ်ႁိူၼ်းၶဝ်ၸိူဝ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တေၶိုၼ်းပၼ်ၶိုၼ်းၸဝ်ႈၶွင်မၼ်းမိူဝ်ႈလႂ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇႁူႉၶႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ဢမ်ႇၼၼ်ၵေႃႈ 5 ပီ 4 ပီ 5 ပီ 10 ပီ ၸိူဝ်းၼႆႉၵေႃႈ ၶဝ်ၸၢင်ႈၶိုၼ်းပၼ်ၶိုၼ်း မီးတိုဝ်ႉတၢင်းတေၶိုၼ်းပၼ်ၶိုၼ်းယူႇၶႃႈၼႃႇ။ ၵူၺ်းၵႃႈဝႃႈ ၶဝ်တေယူႇတီႈလူင်ပွင်ၸိုင်ႈ ဢၼ်တေမႃးမႂ်ႇၼႆႉ တေၸတ်းၵၢၼ် တေပူၵ်းပွင်ဝၢၼ်ႈမိူင်းၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉ တီႈၸႄႈဝဵင်းသီႇပေႃႉၵေႃႈၼႆ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ ၵူတ်ႇထတ်းႁၢဝ်ႈႁႅင်းယူႇၶႃႈ ဝႃႈၸွင်ႇတေမီးသၢႆသိုၵ်းတပ်ႉသိုၵ်းလွႆ TNLA ၶဝ် ယူႇသဝ်းဝႆႉယူႇႁႃႉ ဢၼ်ၼၼ်ႉၵေႃႈၼႆ တပ်ႉသိုၵ်းမၢၼ်ႈၶဝ်ၵေႃႈ ႁၢင်ႈႁႅၼ်း ယဝ်ႉၵေႃႈ ၵူတ်ႇၸႅတ်ႈတူၺ်းယူႇၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ဢဝ်ၶေႃႈဢၢင်ႈဝႃႈ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ၵဵဝ်ႇၶွင်ႈၵၼ်တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႆလႄႈ ၶဝ်တီႉၺွပ်းဢဝ် ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၶူဝ်ၶၢမ်ႈမႄႈၼမ်ႉဢေႇယႃႇဝတီႇ ၼႂ်းၵႄႈၵၢင် တိူင်းဝဵင်းလိူဝ်ႇ လႄႈ တိူင်းၸႄႈၵႅင်းၼၼ်ႉၼႆ ထုၵ်ႇတၢင်းၸုမ်းဢမ်ႇႁူႉၽၢႆႇ ဢဝ်မၢၵ်ႇၶျွတ်ႉၵွႆ ဢၼ်ဝႃႈၼၼ်ႉၶႃႈၼေႃႈ။ ပိူင်ပဵၼ်ၼႆႉတႄႉ မိူဝ်ႈၼႂ်းဝၼ်းထီႉ 28 ဝၼ်း လိူၼ်ထီႉ 10 ပီ 2025 ၶၢဝ်းယၢမ်းၵၢင်ၶမ်ႈ တဵင်ႈၶိုၼ်းၶႃႈၼႃႇ မွၵ်ႈ 12 မူင်းၼၼ်ႉၼႆ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇႁိမ်းၸမ်ၼၼ်ႉၼႆ လႆႈယိၼ်းဝႃႈ သဵင်မၢၵ်ႇတႅၵ်ႇ ဝၢႆးတိုၼ်ႇမႃးၵၢင်ၼႂ် ၸင်ႇလႆႈႁူႉဝႃႈ ပဵၼ်ထုၵ်ႇတၢင်းၸုမ်းဢမ်ႇႁူႉၽၢႆႇ ဢဝ်ယႃႉၶူဝ်ၵွႆၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၶူဝ်လင်ၼႆႉၶႃႈၼႃႇ ဢၼ်ၵၢႆၶၢမ်ႈမႄႈၼမ်ႉဢေႇယႃႇဝတီႇၼႆႉ မီးၸိုဝ်ႈဝႃႈ ရတၼႃႇတဵင်ႇၶၶႃႈၼႃႇ။ ၶူဝ်ရတၼႃႇတဵင်ႇၶၼႆႉၵေႃႈၼႆ ၵၢႆၶၢမ်ႈၸူးတီႈတၢင်းပွတ်းတိူင်းဝဵင်းလိူဝ်ႇ မၼ်းတလေးၼႆႉၶႃႈၼႃႇ ပဵၼ်ၼႂ်းၸႄႈဝဵင်းသီႇၵူးၶႃႈ။ ယဝ်ႉၵေႃႈ တၢင်းပွတ်းတိူင်းၸႄႈၵႅင်းသမ်ႉၼႆ တေပဵၼ်တီႈၸႄႈဝဵင်းၸဝ်ႉမႅဝ်းၶႃႈၼႃႇ။ ၼႆႉၵေႃႈၼႆ ၸင်ႇဝႃႈ တၢင်းၽၢႆႇၸႄႈဝဵင်းၸဝ်ႉမႅဝ်း တိူင်းၸႄႈၵႅင်းၼႆႉၼႆ တၢင်းတပ်ႉသိုၵ်းမၢၼ်ႈၶဝ် ၵုမ်းၵမ်ဝႆႉၶႃႈဢေႃႈ။ ၵူၺ်းၵႃႈဝႃႈ တၢင်းပွတ်းသီႇၵူးၼႆႉသမ်ႉ တိူင်းဝဵင်းလိူဝ်ႇ မၼ်းတလေးၼႆႉသမ်ႉၼႆ တပ်ႉသိုၵ်းလုၵ်ႉၽိုၼ်ႉ PDF ၶဝ် ၵုမ်းၵမ်ဝႆႉၶႃႈဢေႃႈ။ ဢၼ်ထုၵ်ႇတၢင်းၸုမ်းဢမ်ႇႁူႉၽၢႆႇ ဢဝ်မၢၵ်ႇယႃႉၶူဝ်ၵွႆၼႆႉသမ်ႉၶႃႈၼႃႇ ပဵၼ်ပွတ်းတွၼ်ႈတၢင်းသီႇၵူးၼႆႉၶႃႈဢေႃႈ။ ဢၼ်ၶူဝ်ၵွႆၼႆႉသမ်ႉ ပဵၼ်ပွတ်းတၢင်းသီႇၵူးၼႆႉၶႃႈၼႃႇ။ ၵူၼ်းၵမ်ႈပႃႈၼမ်တႄႉၼႆ လၢမ်းၶၢတ်ႈဝႆႉဝႃႈ တပ်ႉသိုၵ်း PDF ဢၼ်တပ်ႉသိုၵ်း TNLA ဢွၼ်ႁူဝ်ၶႃႈၼႃႇ ၶဝ်ၵူဝ်ဝႃႈ ၵူဝ်တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶိုၼ်ႈမႃး ဢဝ်တၢင်ႇၶိူင်ႈယိပ်းၵွင်ႈၵၢင်ႇ ၶဝ်ႈမႃးၼိူဝ်ၶူဝ်ၼႆလႄႈ ၸင်ႇဝႃႈလႆႈယႃႉၵွႆၵႂႃႇ။ ၵူၺ်းၵႃႈဝႃႈ တၢင်းၽၢႆႇ PDF ၶဝ်တႄႉ ဢမ်ႇယွမ်းႁပ်ႉၼင်ႇၵဝ်ႇၶႃႈၼႃႇ ဝႃႈပဵၼ်ၽၢႆႇၶဝ်ၵေႃႉႁဵတ်းသၢင်ႈ ႁဵတ်းႁႂ်ႈၶူဝ်ၵွႆ ဢၼ်ဝႃႈၼၼ်ႉတႄႉၵေႃႈ တၢင်းၽၢႆႇၶဝ်ဢမ်ႇလႆႈယွမ်းႁပ်ႉၶႃႈ။ ၶူဝ်ရတၼႃႇတဵင်ႇၶၼႆႉၶႃႈၼႃႇ ႁဵတ်းသၢင်ႈမိူဝ်ႈၽွင်းပၢၼ်လူင်ပွင်ၸိုင်ႈ ဢၼ်ဢူးတဵင်းသဵင်ႇဢွၼ်ႁူဝ် ဢၼ်ဢူးတဵင်းသဵင်ႇပဵၼ်လူင်ပွင်ၸိုင်ႈၼၼ်ႉသေ ႁဵတ်းသၢင်ႈၵႂႃႇမိူဝ်ႈၼႂ်းပီ 2010 ၶႃႈၼေႃႈ။ ယဝ်ႉၵေႃႈလႆႈပိုတ်ႇၽုၺ်ႇၸႂ်ႉတိုဝ်းသဵၼ်ႈတၢင်းၶူဝ်သဵၼ်ႈၼႆႉၵႂႃႇ မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 7 ပီ 2023 တီႈပူၼ်ႉမႃးၼၼ်ႉၶႃႈဢေႃႈ။ တၢင်းယၢဝ်းၶူဝ်ၼႆႉၶႃႈၼႃႇ တေမီးယူႇ 2480 ပေႇၶႃႈဢေႃႈ။ ၵူၺ်းၵႃႈ မိူဝ်ႈၼႂ်းဝၼ်းထီႉ 28 ဝၼ်း လိူၼ်ထီႉ 10 ပီ 2025 ၼႆႉၼႆ ထုၵ်ႇတၢင်းၸုမ်းဢမ်ႇႁူႉၽၢႆႇၶဝ် ဢဝ်မၢၵ်ႇယႃႉၵွႆၵႂႃႇယဝ်ႉၶႃႈ။ ၶူဝ်ရတၼႃႇတဵင်ႇၶ ၶူဝ်ၵၢႆၶၢမ်ႈမႄႈၼမ်ႉဢေႇယႃႇဝတီႇ ၼႂ်းတိူင်း လုၵ်ႉဢဝ်တီႈဝဵင်းလိူဝ်ႇ တိူင်းဝဵင်းလိူဝ်ႇ ၶၢမ်ႈၵႂႃႇၸူးတိူင်းၸႄႈၵႅင်းၼႆႉၶႃႈၼႃႇ လႆႈပိၵ်ႉၵႂႃႇ ဝၢႆးသေတပ်ႉသိုၵ်း PDF ၶဝ် ၶဝ်ႈယိုတ်းသိမ်းၵုမ်းၵမ်လႆႈ ဝဵင်းသီႇၵူးၼၼ်ႉၶႃႈဢေႃႈ။ လႄႈ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တင်းသွင်ၽၢႆႇတႄႉၶႃႈၼႃႇ ဢမ်ႇဝႃႈတင်းတပ်ႉသိုၵ်းမၢၼ်ႈ ႁိုဝ် တင်း PDF ၶဝ်ၼႆႉတႄႉၵေႃႈ ဢမ်ႇလႆႈပိုၼ်ၽၢဝ်ႇမႃးၶႃႈ ဝႃႈပဵၼ်ၽႂ် ၵဵဝ်ႇလူၺ်ႈၸိူင်ႉႁိုဝ် ၵဵဝ်ႇလူၺ်ႈပိူင်ပဵၼ်ၼႆႉ ပဵၼ်ၽႂ်ၵေႃႉႁဵတ်းႁၢႆႉ ပဵၼ်ၽႂ်ၵေႃႉယႃႉၵွႆ ဢၼ်ၼၼ်ႉတႄႉ ဢမ်ႇမီးၸုမ်းလႂ်ပိုၼ်ၽၢဝ်ႇမႃးၶႃႈၼႃႇ။ ယူႇတီႈၵူၼ်းဝၢၼ်ႈၵူၼ်းမိူင်းတႄႉၼႆ ဢမ်ႇဝႃႈၸုမ်းလႂ်ၽႂ်ၵေႃႈယဝ်ႉ ဢမ်ႇဝႃႈ PDF တေယႃႉၵေႃႈယဝ်ႉ ဢမ်ႇဝႃႈတပ်ႉသိုၵ်းမၢၼ်ႈၶဝ်တေယႃႉၵေႃႈယဝ်ႉၼႆ ၵဵဝ်ႇလူၺ်ႈလွင်ႈဢၼ်ယႃႉၶူဝ်ၵွႆၼႆႉၼႆ တင်းၵူၼ်းမိူင်းတႄႉၼႆ သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်းဝႆႉယူႇၶႃႈဢေႃႈ။ လႄႈ ၶူဝ်ၼႆႉၼႆ ၵမ်ႈပႃႈၼမ်ၶႃႈၼႃႇ လူဝ်ႇၸႂ်ႉတိုဝ်းပဵၼ်ၵၢၼ်တေႃႉသူင်ႇ ၵူၼ်းၵႃႉတၢင်းၶၢႆ ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၶႃႈ။ ယဝ်ႉၵေႃႈ ဢၼ်မႃးယႃႉၶူဝ်ပႅတ်ႈၸိူင်ႉၼၼ်ၼႆႉၼႆ ႁဵတ်းႁႂ်ႈဝၢၼ်ႈမိူင်းၸၢင်ႈတူၵ်းတႅမ်ႇၶိုၼ်းၼႆလႄႈ တင်းဝႃႈ ၽၢႆႇၵူၼ်းဝၢၼ်ႈၵူၼ်းမိူင်းၶဝ် ၵမ်ႈပႃႈၼမ်ၶႃႈ ဢမ်ႇႁၼ်လီၸွမ်းလွင်ႈဢၼ်တပ်ႉသိုၵ်းယႃႉၶူဝ်ၼႆႉၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ တီႈၼႂ်းမိူင်းတႆးႁဝ်းၵေႃႈၼႆ မိူဝ်ႈၼႂ်းၽွင်းတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၶိုၼ်းဝဵင်းၼွင်ၶဵဝ် ၵျွၵ်ႉမႄး ၸိူဝ်းၼႆႉၶႃႈၼႃႇ တင်းတပ်ႉသိုၵ်းလွႆၶဝ်ၵေႃႈ ယၢမ်ႈယႃႉပႅတ်ႈၶူဝ် ဢၼ်ပဵၼ်ၶူဝ်ၵူဝ်ႉထႆႉၶႃႈၼေႃႈ။ တၢင်းႁိုင် ဢႃႇယုၶူဝ်ၼႆႉၵေႃႈ မီးၵႂႃႇ 125 ပီယဝ်ႉၼႆ တင်းတပ်ႉသိုၵ်းလွႆ TNLA ၶဝ် ယၢမ်ႈလႆႈဢဝ်မၢၵ်ႇၶျွတ်ႉသေပွႆႇ ႁဵတ်းႁႂ်ႈၶူဝ်လင်ၼႆႉ ႁၵ်းၵွႆမႃးၵေႃႈ မီးမႃးယဝ်ႉၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၶူဝ်ၶၢမ်ႈမႄႈၼမ်ႉဢေႇယႃႇဝတီႇ ဢၼ်ယူႇၼႂ်းၵႄႈၵၢင် တိူင်းဝဵင်းလိူဝ်ႇ လႄႈ တိူင်းၸႄႈၵႅင်းၼၼ်ႉၼႆ ထုၵ်ႇတင်းၸုမ်းဢမ်ႇႁူႉၽၢႆႇ ဢဝ်မၢၵ်ႇၶျွတ်ႉၵွႆ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တပ်ႉသိုၵ်းဢႃႇသႃႇ ၸတ်းႁဵတ်းပၢင်ပွႆးဝၼ်းၶွပ်ႈၶူပ်ႇ ၵေႃႇတင်ႈတပ်ႉသိုၵ်း 9 ပီတဵမ်ၼႆသေ ၼႂ်းၼၼ်ႉ ႁူဝ်ၼႃႈတပ်ႉသိုၵ်းဢႃႇသႃႇ လၢတ်ႈပႃးထႅင်ႈဝႃႈ တေတိုၵ်းယိုတ်းသိမ်းဢဝ်ၶိုၼ်း မိူင်းရၶႅင်ႇ ၼႂ်းမိုဝ်းတပ်ႉသိုၵ်း AA ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 28 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တပ်ႉသိုၵ်းဢႃႇသႃႇၶဝ် လႆႈပိုၼ်ၽၢဝ်ႇဝႆႉဝႃႈ ၵွပ်ႈပိူဝ်ႈဝႃႈ ၼႂ်းဝၼ်းထီႉ 26 ဝၼ်း လိူၼ်ထီႉ 10 ပီ 2025 ၼႆႉ ပဵၼ်ဝၼ်းၵေႃႇတင်ႈတပ်ႉသိုၵ်းဢႃႇသႃႇ ဢမ်ႇၼၼ် ၸိုဝ်ႈတဵမ်ႁွင်ႉဝႃႈ တပ်ႉၵမ်ႉၸွႆႈဢႃႇရၵၢၼ်ႇရူဝ်ႇႁိၼ်ႇၵျႃႇ ၼႆၶႃႈဢေႃႈ။ ဢၼ်ၼႆႉပဵၼ် တူဝ်ပွတ်းမၼ်းၼႆႉ ၶဝ်လႆႈတႅမ်ႈဝႆႉဝႃႈ ARSA ၼႆၶႃႈၼႃႇ။ ၵွပ်ႈၼၼ်လႄႈ ႁွင်ႉဝႃႈ တပ်ႉဢႃႇသႃႇ ၼႆၶႃႈၼေႃႈ။ ၵူၺ်းၵႃႈ ၸိုဝ်ႈတဵမ်မၼ်းၼႆႉၵေႃႈပဵၼ် တပ်ႉၵမ်ႉၸွႆႈဢႃႇရၵၢၼ်ႇရူဝ်ႇႁိၼ်ႇၵျႃႇၼႆၶဝ် ဢၼ်ၼႆႉပဵၼ်တပ်ႉသိုၵ်းၸၢဝ်းမူႇသလိမ်ႇၶႃႈၼႃႇ။ လႄႈဝၼ်းၵေႃႇတင်ႈတပ်ႉသိုၵ်း ၶွပ်ႈတဵမ်ၵႂႃႇ 9 ပီၼႆလႄႈ တၢင်းၽၢႆႇတပ်ႉသိုၵ်းၶဝ် ၸင်ႇလႆႈၸတ်းႁဵတ်းၵႂႃႇ ပွႆးဝၼ်းၶွပ်ႈတဵမ် 9 ပီ တီႈၼႂ်းမိူင်းပင်းၵလႃးတဵတ်ႉၶႃႈၼႃႇ။ ပဵၼ်လႅၼ်လိၼ် ယဝ်ႉၵေႃႈပဵၼ်လႅၼ်လိၼ်တီႈမိူင်းယၶႅင်ႇၶႃႈၼေႃႈ။ ၶဝ်လၢတ်ႈဝႃႈ တေသိုပ်ႇတိုၵ်းတပ်ႉသိုၵ်းယၶႅင်ႇ AA တေၶိုၼ်းမႄးႁုပ်ႈသိမ်းဢဝ်ပိုၼ်ႉတီႈ ဢၼ်တပ်ႉသိုၵ်းယၶႅင်ႇ AA ၵုမ်းၵမ်ဝႆႉၼၼ်ႉၼႆၶႃႈဢေႃႈ။ ၼႂ်းပၢင်ၵုမ်ၼၼ်ႉၶႃႈ ႁူဝ်ၼႃႈတပ်ႉသိုၵ်းဢႃႇသႃႇၶႃႈၼႃႇ လႆႈလၢတ်ႈဝႆႉ တေမီးယူႇၵႂၢမ်းသၢမ်ၶေႃႈၶႃႈ။ ၶေႃႈထီႉၼိုင်ႈ တပ်ႉသိုၵ်း AA ၶဝ် ၵႆႉၵႆႉပိုၼ်ၽၢဝ်ႇဝႃႈ လွင်ႈဢၼ်ဝႃႈ တပ်ႉသိုၵ်း AA ယၶႅင်ႇ လႄႈတင်းတပ်ႉသိုၵ်းဢႃႇသႃႇၼႆႉ ၵႆႉၵႆႉပဵၼ်ပၢင်တိုၵ်းၵၼ် ၸွမ်းလႅၼ်လိၼ်ၼႆသေ ႁဵတ်းႁႂ်ႈၽၢႆႇတၢင်းၵူၼ်းတပ်ႉသိုၵ်းဢႃႇသႃႇၶဝ် လႆႈလူႉၵွႆ လႆႈလူႉသုမ်းတင်းၼမ် ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉ။ တီႈတႄႉမၼ်း ၵူၼ်းဢၼ်လႆႈလူႉသုမ်းၸိူဝ်းၼၼ်ႉ ပဵၼ်ၵူၼ်းဝၢၼ်ႈၵူၼ်းမိူင်းၵူၺ်း ဝႃႈၼင်ႇၼႆၶႃႈဢေႃႈ။ တပ်ႉသိုၵ်းယၶႅင်ႇ AA ၶဝ်ၼႆႉ တွၼ်ႈတႃႇတေယႃႉဢဵၼ်ႁႅင်းၸႂ်တပ်ႉသိုၵ်းဢႃႇသႃႇၼၼ်ႉလႄႈ ၸင်ႇဝႃႈလႆႈပိုၼ်ၽႄႈၶၢဝ်ႇပွမ်ၶၢဝ်ႇၽၢင်ၶႃႈၼႃႇ။ ယဝ်ႉၵေႃႈ တွၼ်ႈတႃႇတေၵႂႃႇပဵၼ်ဢဵၼ်ႁႅင်းၸႂ်ၼႃႇ လုၵ်ႈသိုၵ်း AA ၶဝ်ၼၼ်ႉၶႃႈၼႃႇၼေႃႈ ၸင်ႇဝႃႈလႆႈလၢတ်ႈၶၢဝ်ႇၽၢင်ၵႂႃႇဝႃႈ လွင်ႈဢၼ်တပ်ႉသိုၵ်း AA ၶဝ်ၵုမ်းၵမ်ပိုၼ်ႉတီႈ ဢၼ်ဢႃႇသႃႇၶဝ်ၵုမ်းၵမ်ၼၼ်ႉၼႆ ယဝ်ႉၵေႃႈ တိုၵ်းယိုတ်းသိမ်းလႆႈတပ်ႉသိုၵ်းဢႃႇသႃႇ ဝႃႈၸဵမ်ၸိူဝ်းၼႆႉ ယဝ်ႉၵေႃႈ တိုၵ်းယိုဝ်းဢဝ်တပ်ႉသိုၵ်းဢႃႇသႃႇၶဝ် လႆႈလူႉသုမ်းၸွမ်းတင်းၼမ် ဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈလွင်ႈတႄႉၶႃႈဝႃႈၼႃႇ။ ဢၼ်ၼႆႉပဵၼ် ႁူဝ်ၼႃႈတပ်ႉသိုၵ်းဢႃႇသႃႇၶဝ်ၵေႃႈလၢတ်ႈၶႃႈၼႃႇ။ ၶေႃႈထီႉသွင်သမ်ႉ လွင်ႈဢၼ်တပ်ႉသိုၵ်း AA ယၶႅင်ႇ လၢတ်ႈဝႃႈ တပ်ႉသိုၵ်းဢႃႇသႃႇၼႆႉၼႆ ပူၼ်ႉပႅၼ်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ယဝ်ႉၵေႃႈ ၶႃႈလၢင်ႉႁဵတ်းႁၢႆႉ ၸၢဝ်းၶိူဝ်းၸိူဝ်းယူႇၼႂ်းမိူင်းယၶႅင်ႇ ၸဵမ်ၸိူဝ်းၼႆႉၵေႃႈၼႆ တပ်ႉသိုၵ်းဢႃႇသႃႇၶဝ် ဢမ်ႇလႆႈမီးလွင်ႈႁဵတ်းႁၢႆႉၵူၼ်းဝၢၼ်ႈၵူၼ်းမိူင်းသင်ၶႃႈ ဝႃႈၼင်ႇၼႆၶႃႈဢေႃႈ။ လွင်ႈဢၼ် ၶႂ်ႈတပ်ႉသိုၵ်းၵူႈၵေႃႉ ၶႂ်ႈလုၵ်ႈသိုၵ်းၵူႈၵေႃႉၼႆ ယႃႇပေယုမ်ႇမဝ် ယႃႇပေယုမ်ႇၵႂၢမ်းၽူႈၶဵၼ်သေ ယဝ်ႉၵေႃႈ ၶိုၼ်းမႄးမႃးဝူၼ်ႉဝႃႈ ၸုမ်းၸဝ်ႈၵဝ်ႇႁဵတ်းၽိတ်းၼၼ်ႉ ဢမ်ႇၸႂ်ႈၶႃႈ ဝႃႈၼင်ႇၼႆ။ ၶေႃႈထီႉသၢမ်သမ်ႉ ၼင်ႇႁိုဝ်ၸၢဝ်းၶိူဝ်းၸိူဝ်းယူႇၼႂ်းမိူင်းယၶႅင်ႇ တေၽွမ်ႉႁူမ်ႈၵၼ် တေမီးလၢႆၸၢဝ်းၶိူဝ်းၶႃႈ။ ၼၼ်ႉၵေႃႈ တေပဵၼ်မိူၼ်ၸိူင်ႉၼင်ႇ ၸၢဝ်းၶိူဝ်းရူဝ်ႇႁိၼ်ႇၵျႃႇ ယဝ်ႉၵေႃႈ ယၶႅင်ႇ မျူဝ်ႇ တႆးၼႄႉ မႃႇရမႃႇ တႄႉ ႁိၼ်ႇတူႇ ၸဵမ်ၸိူဝ်းၼႆႉၶႃႈၼႃႇ။ ၼင်ႇႁိုဝ်ၸၢဝ်းၶိူဝ်းၸိူဝ်းၼႆႉ ပေႃးတေယူႇလွတ်ႈလႆႈၵတ်းယဵၼ်ၼႆၵေႃႈ တၢင်းၽၢႆႇတပ်ႉသိုၵ်းဢႃႇသႃႇၶဝ် တေၶိုၼ်းမႄးပူၵ်းပွင် တေၶိုၼ်းမႄးႁဵတ်းသၢင်ႈႁႂ်ႈ ၵူႈၸၢဝ်းၶိူဝ်း မီးသုၼ်ႇလႆႈသုၼ်ႇပဵၼ်ပဵင်းၵၼ်ၼႆၶႃႈဢေႃႈ။ ဢေႃႈၶႃႈ ၵႂၢမ်းသၢမ်ၶေႃႈၼႆႉၵေႃႈၼႆ ပဵၼ်ၶေႃႈၵႂၢမ်းဢၼ်ႁူဝ်ၼႃႈၸုမ်းဢႃႇသႃႇၶဝ် လႆႈလၢတ်ႈၵႂႃႇၼႂ်းပၢင်ၵုမ် ၼႂ်းဝၼ်းၶွပ်ႈၶူပ်ႇ တင်ႈတပ်ႉသိုၵ်းမႃးတဵမ် 9 ပီၼၼ်ႉ ဝႃႈၼင်ႇၼႆၶႃႈဢေႃႈ။ တပ်ႉသိုၵ်းဢႃႇသႃႇၼႆႉ လႆႈၵေႃႇတင်ႈၶိုၼ်ႈမႃး ဝၢႆးသေ လူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ ၶႃႈလၢင်ႉလိုပ်ႈ ၸၢဝ်းၶိူဝ်းရူဝ်ႇႁိၼ်ႇၵျႃႇ တီႈမိူင်းယၶႅင်ႇ ဢွၵ်ႇၵႂႃႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၼႆ ၸင်ႇလႆႈၵေႃႇတင်ႈၶိုၼ်ႈမႃး မိူဝ်ႈၼႂ်းဝၼ်းထီႉ 26 ဝၼ်း လိူၼ်ထီႉ 10 ပီ 2017 ၼၼ်ႉသေ ယၢမ်းတေႃႈလဵဝ်ၵေႃႈ ၶွပ်ႈတဵမ်ၵႂႃႇ 9 ပီယဝ်ႉၶႃႈဢေႃႈ။ မိူဝ်ႈၶဝ်တေတတ်းၸႃႉတင်ႈတပ်ႉသိုၵ်းတႄႉၶႃႈၼႃႇ မီးယိူင်းဢၢၼ်းတွၼ်ႈတႃႇတေတိုၵ်းယိုဝ်းသိုၵ်းမၢၼ်ႈၼႆသေတႃႉ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းဢႃႇၼႃႇဢမ်းၼၢတ်ႈမႃးယဝ်ႉၼႆၼႆ တပ်ႉသိုၵ်းယၶႅင်ႇ AA ၶဝ် လေႃႇတိုၵ်းတပ်ႉသိုၵ်းမၢၼ်ႈႁၢဝ်ႈႁႅင်းၼႆလႄႈ တပ်ႉသိုၵ်းမၢၼ်ႈၸင်ႇယိုၼ်ႈမိုဝ်းၶဝ်ႈႁူမ်ႈႁွမ်းၸွမ်း ႁႂ်ႈယိုၼ်ႈမိုဝ်းပဵၼ်ဢူၺ်းလီၵၼ်တင်းတပ်ႉသိုၵ်းဢႃႇသႃႇသေ ယိမ်မိုဝ်းဢႃႇသႃႇ ႁႂ်ႈတိုၵ်းတပ်ႉသိုၵ်းယၶႅင်ႇၶိုၼ်းၶႃႈဢေႃႈ။ တပ်ႉသိုၵ်းဢႃႇသႃႇၼႆႉ မိူဝ်ႈၽွင်းၵေႃႇတင်ႈတပ်ႉသိုၵ်းၶိုၼ်ႈမႃးသေ တိုၵ်းယိုဝ်းၵၼ်တင်းတပ်ႉသိုၵ်းမၢၼ်ႈၼၼ်ႉၼႆ ဢဵၼ်ႁႅင်းၵေႃႈဢမ်ႇယႂ်ႇၶႃႈ ၶိူင်ႈၵွင်ႈၵၢင်ႇၵေႃႈဢမ်ႇၶႅမ်ႉၼႆသေ ဝၢႆးသေ တပ်ႉသိုၵ်းမၢၼ်ႈၶဝ်ယိုတ်းဢႃႇၼႃႇဢမ်းၼၢတ်ႈမႃးယဝ်ႉၼႆၼႆ ႁဵတ်းႁႂ်ႈၶိူင်ႈယိပ်းၵွင်ႈၵၢင်ႇတပ်ႉဢႃႇသႃႇၶဝ်ၵေႃႈလီၶိုၼ်ႈမႃး ယဝ်ႉၵေႃႈ ၵူၼ်းလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၶဝ် ၵမ်ႈပႃႈၼမ်တႄႉ လၢမ်းၶၢတ်ႈဝႆႉဝႃႈ တပ်ႉသိုၵ်းဢႃႇသႃႇၼႆႉ လႆႈလွင်ႈၵမ်ႉၸွႆႈထႅမ် တၢင်းတပ်ႉသိုၵ်းပင်းၵလႃးတဵတ်ႉ ၸွႆႈထႅမ်ဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉၼႆ တပ်ႉသိုၵ်းဢႃႇသႃႇၵေႃႈ ပၵ်းငဝ်ႈငုၼ်းဝႆႉတီႈ ၸွမ်းလႅၼ်လိၼ် မိူင်းဢိၼ်းတီးယႃးလႄႈ ဢေႃႈ ၼွမ်းၽိတ်းၶႃႈၼႃႇ မိူင်းပင်းၵလႃးတဵတ်ႉလႄႈ တင်းမိူင်းယၶႅင်ႇဝႆႉၶႃႈဢေႃႈ။ လိူဝ်သေၼၼ်ႉၶႃႈ တပ်ႉသိုၵ်းယၶႅင်ႇၼႆႉၵေႃႈ ၼင်ႇႁိုဝ်တပ်ႉသိုၵ်းဢႃႇသႃႇ ပေႃးတေဢမ်ႇမႃးယႃႉၼႂ်းမိူင်းယၶႅင်ႇၼၼ်ႉၼႆ မၼ်းၵေႃႈလႆႈတိုၵ်းတေႃးတပ်ႉသိုၵ်းဢႃႇသႃႇမႃးလၢႆပွၵ်ႈလၢႆၵမ်းသေ တပ်ႉသိုၵ်းဢႃႇသႃႇၶဝ်ၵေႃႈ လႆႈထွႆၶဝ်ႈၵႂႃႇၼႂ်းမိူင်းပင်းၵလႃးတဵတ်ႉၵေႃႈ လၢႆပွၵ်ႈလၢႆၵမ်းမႃးယူႇၶႃႈ။ မိူဝ်ႈဢွၼ်တၢင်းတႄႉ ႁဝ်းၶႃႈလၢမ်းၶၢတ်ႈဝႆႉဝႃႈ မိူင်းယၶႅင်ႇတေတႄႇတင်ႈမိူင်းမႂ်ႇ တေၸၢင်ႈပူၵ်းပွင်လႆႈငၢႆႈ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မီးတပ်ႉသိုၵ်းဢႃႇသႃႇသၢၼ်ၶတ်းလႄႈ တပ်ႉသိုၵ်းဢႃႇသႃႇဢဵၼ်ႁႅင်းယႂ်ႇၶိုၼ်ႈမႃးၼႆ ၸၢင်ႈႁဵတ်းႁႂ်ႈတပ်ႉသိုၵ်း AA ယၶႅင်ႇ ႁူဝ်ၶႆႈထႅင်ႈၵမ်းၼိုင်ႈၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဝႃႈ တပ်ႉသိုၵ်းဢႃႇသႃႇ လၢတ်ႈဝႃႈ တေတိုၵ်းသိမ်းဢဝ်ၶိုၼ်းမိူင်းယၶႅင်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ် ပေႃးဝႃႈၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ၶိုတ်းတၼ်းၶၢဝ်ႇငၢဝ်းလီသူၼ်ၸႂ်ယူႇၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ ၶႃႈယူႇတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵူႈတူၼ်ၵူႈၸဝ်ႈၵူႈပႃးသေၵမ်းၶႃႈၼႆ ၶႃႈယူႇတီႈၼႆႈသေ ယွၼ်းသူးပၼ်ယူႇၶႃႈဢေႃႈ။ မႂ်ႇသုင်ၶႃႈ။